မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉၶႃႈ ၵူႈၵေႃႉ ၸိူဝ်းဢၼ်ႁပ်ႉၸွႆႈဝီႇတီႇဢူဝ်ႇၶႃႈယူႇ မိူဝ်ႈလဵဝ်ၼႆႉၶႃႈၼေႃႈ။ တူဝ်ၸႂ်သွင်ပိူင်ယူႇလီၵတ်းယဵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ မႃးထူပ်းမႃးၺႃးၸွမ်းၶႃႈ ၼႂ်းၶျွင်ႈယူႇထုပ်ႉ သျၢၼ်းဝီႇတီႇဢူဝ်ႇထီႇဝီႇ ဢမ်ႇၼၼ် ပၼ်ႁႅင်းငဝ်းတူင်ႉတႆးၼႆႉၶႃႈၼေႃႈ။ တၢင်းဢူၺ်းတၢင်းႁၼ် ဢီးဢေႃး တေမႃးၽၢၵ်ႇၼႄပီႈၼွင်ႉၶဝ် လွင်ႈဝႃႈ 1 လၢၼ်ႉဝိဝ်း လႆႈငိုၼ်းလၢႆဝၢတ်ႇ 1000 ဝိဝ်း လႆႈငိုၼ်းလၢႆဝၢတ်ႇ ၸိူဝ်းၼႆႉၶႃႈၼေႃႈ။ ၶႃႈတေမႃးလၢတ်ႈဢွၵ်ႇၼႄ လၢႆးယွႆႈယႅမ်ႉမၼ်းၶႃႈၼႃႇ။ မၢင်ၵေႃႉၵေႃႈဝႃႈ 1 လၢၼ်ႉဝိဝ်းၼႆႉ ႁဝ်းလႆႈ 5,000 ၼေႃႈ 6,000 ၼေႃႈ ၼႆ။ မၢင်ၵေႃႉၵေႃႈဝႃႈ 1 လၢၼ်ႉဝိဝ်းၼႆႉ ၶႃႈလႆႈ 1,000 ၼေႃႈ ၼႆ။ ဢၼ်ၸိူဝ်းၼႆႉၼႆႉ ၶေႃႈတွပ်ႇမၼ်း မႅၼ်ႈၵၼ်သေၵေႃႉၶႃႈၼႃႇ၊ ၶေႃႈတွပ်ႇမႅၼ်ႈၵၼ်သေၵေႃႉ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၼႆႉၼႆႉ ၶႃႈတေသွၵ်ႈႁႃမႃးၶႃႈၼေႃႈ။ ၶႃႈ မၼ်းပဵၼ်ႁိုဝ်တႄႉတႄႉ ဢၼ်လႂ်ပဵၼ်ဢၼ်မၢၼ်ႇ ဢၼ်လႂ်ပဵၼ်ဢၼ်တႄႉမၼ်းၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးၼႄ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈၶႃႈ ဢၼ်ဝႃႈ 1 လၢၼ်ႉဝိဝ်း တေလႆႈလၢႆပၼ်း မၼ်းပဵၼ်ပိူင်တၢႆၶႃႈၼေႃႈ။ မၼ်းပဵၼ်ပိူင်တၢႆၶႃႈ။ မၼ်းယူႇတီႈၶူဝ်းသၼႃးႁႄႉ ယဝ်ႉၵေႃႈ မၼ်းယူႇတီႈၵူၼ်းတူၺ်းမၼ်းထႅင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ယွတ်ႈဝိဝ်းသုင်သေတႃႉၵေႃႈ ဢမ်ႇမီးၶူဝ်းသၼႃးၵေႃႈ ဢမ်ႇလႆႈငိုၼ်းၶႃႈ။ ၵႃႈၶႂ်ႈလႆႈလၢႆလၢၼ်ႉဝိဝ်းၵေႃႈ ဢမ်ႇလႆႈငိုၼ်း။ မီးၶူဝ်းသၼႃးႁႄႉ မီးယွတ်ႈဝိဝ်းသုင်ႁႄႉၵေႃႈယဝ်ႉ သင်ၸိူဝ်ႉဝႃႈ ၵူၼ်းၸိူဝ်းၼၼ်ႉ ဢမ်ႇပိုတ်ႇတူၺ်းၶူဝ်းသၼႃးၶႃႈ ၸူၼ်သုတ်း ပေႃးၶဝ်ၵူတ်းဢွၵ်ႇပႅတ်ႈ ၵူတ်းပႅတ်ႈ ၵူတ်းၶၢမ်ႈပႅတ်ႈ ၸိူဝ်းၼႆႉၵေႃႈ ဢမ်ႇလႆႈငိုၼ်းၶႃႈ။ ယွၼ်ႉပိူဝ်ႈၼၼ် ဢၼ်လႆႈငိုၼ်းတႄႉတႄႉၼႆႉ မိူဝ်ႈလႂ်ၼႆႉ ဢၼ်ၶဝ်တူၺ်းဝီႇတီႇဢူဝ်ႇၶူဝ်းသၼႃးၶႃႈ ထိုင်သုတ်း ၸိူဝ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်မီး တေမီးၶူဝ်းသၼႃးၼႆႉ တေမီးယူႇသီႇမဵဝ်းၶႃႈၼႃႇ။ သီႇမဵဝ်းၼႆႉ တေမီး ဢၼ်ထီႉၼိုင်ႈၼႆႉ တေပဵၼ်ၶူဝ်းသၼႃး ဢၼ်ၶၢမ်ႈလႆႈလႄႈ ၵႃႈလႆႈတူၺ်းတေႃႇပေႃးသုတ်း ဢၼ်ၼၼ်ႉဢၼ်ၼိုင်ႈၶႃႈၼေႃႈ။ ၵူၺ်းၵႃႈ ဢၼ်ၼၼ်ႉ ၶၢမ်ႈလႆႈၼၼ်ႉ မၼ်းတေလူင်းၼႂ်းၶလိပ်ႉႁဝ်းၶႃႈဢေႇၼႃႇ။ ၵမ်ႈပႃႈၼမ် တေပဵၼ်ဢၼ်ၶၢမ်ႈလႆႈၼႆၶႃႈၼေႃႈ။ ဢၼ်ထီႉသွင်မႃးၵေႃႈ တေပဵၼ်ဢၼ်ၶၢမ်ႈလႆႈ ဝီႇတီႇဢူဝ်ႇဢၼ်ၶၢမ်ႈလႆႈ။ ဝီႇတီႇဢူဝ်ႇဢၼ်ၶၢမ်ႈလႆႈၼႆႉ သမ်ႉတၢင်းယၢဝ်းမၼ်းၼႃႇ ဢမ်ႇမိူၼ်ၵၼ် တႄႇလႃႉဢၼ်ၼႆႉ ဢမ်ႇမိူၼ်ၵၼ်ၶႃႈၼႃႇ။ မၢင်ဢၼ်ၵေႃႈ တေမီး 5 ဝိ မၢင်ဢၼ်ၵေႃႈ တေမီး 5 ၼႃးထီးၵေႃႈမီးၶႃႈၼႃႇ။ ၶႃႈယၢမ်ႈတူၺ်းမႃး မၼ်းၵေႃႈယၢဝ်းၶႃႈၼေႃႈ။ မၢင်ဢၼ်ၵေႃႈ တေမီး 30 ဝိၼႆႉၵေႃႈမီးၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ဢၼ်ထီႉသၢမ်ၼႆႉၵေႃႈ တေမီးထႅပ်ႇၶႃႈၼႃႇ။ တေမီးထႅပ်ႇ မီးတၢင်းတႂ်ႈ ၶလိပ်ႉဝီႇတီႇဢူဝ်ႇႁဝ်းၶႃႈၼၼ်ႉၼႃႇ။ မၼ်းတေမီးတၢင်းတႂ်ႈၼၼ်ႉ ၼႂ်းဢၼ်ထီႉသၢမ်ၶႃႈၼႃႇ။ ဢၼ်ထီႉသီႇသမ်ႉ ပေႃးႁဝ်းတဵၵ်းၶဝ်ႈၵႂႃႇတူၺ်းပၢပ်ႈၼႆလႄႈ မၼ်းတေဢမ်ႇ ၶူဝ်းသၼႃးသမ်ႉ မီးႁၼ်ႁၢင်ႈ ၶဝ်တႅမ်ႈဝႆႉပဵၼ်ၶူဝ်းသၼႃးၼႆၼေႃႈ။ ၶဝ်တႅမ်ႈဝႆႉဝႃႈ ၶူဝ်းသၼႃးၼႆႉ မီးတၢင်းတႂ်ႈၶလိပ်ႉၼၼ်ႉၶႃႈၼႃႇ။ ဢၼ်ၼၼ်ႉထႅင်ႈမဵဝ်း ပေႃးပဵၼ်ၼႂ်းၶွမ်းၵေႃႈ တေမီးတၢင်းၶၢင်ႈၼၼ်ႉၶႃႈၼႃႇ တၢင်းၼိူဝ်။ ပေႃးပဵၼ်ၼႂ်းထူဝ်းသၢပ်ႇ မီးတၢင်းတႂ်ႈ ၼႆၶႃႈၼေႃႈ။ တႃႇဝၼ်းမိူဝ်ႈၼႆႉၵေႃႈ တေမႃးသပ်းလႅင်းၼႄၵၼ် လွင်ႈၸိူဝ်းၼႆႉၶႃႈ။ တေမီးတူဝ်ယၢင်ႇ ဢိတ်းဢွတ်းဢွတ်း တေမႃးၼႄပီႈၼွင်ႉၶဝ်ၶႃႈၼေႃႈ။ ႁဝ်းဢွၼ်ၵၼ်တေႃႇတူၺ်းၶႃႈၼႃႇ။ ဢဝ်ၶႃႈ မိူဝ်ႈၼႆႉၵေႃႈ ၶႃႈမီးတူဝ်ယၢင်ႇ ဢိတ်းဢွတ်း မႃးၼႄပီႈၼွင်ႉၶဝ်ၶႃႈ။ ႁဵတ်းႁိုဝ်ၼႆ ၶႃႈဢဝ်မႃးၼႄ ပိူင်တႅၵ်ႈမၼ်းၶႃႈၼေႃႈ။ ပိူင်တႅၵ်ႈမၼ်းၼႆႉ ဝီႇတီႇဢူဝ်ႇၶႃႈၼႆႉ မိူၼ်ၼင်ႇၶလိပ်ႉဝီႇတီႇဢူဝ်ႇတၢင်းၼိူဝ်ၼႆႉၶႃႈၼႃႇ ၶႃႈမၼ်းမီးဢၼ်တီႈ ဢၼ်ၵႅပ်ႈၵႅပ်ႈမၼ်းၶႃႈၼေႃႈ။ ႁဝ်းဝႃႈ ဢၼ်ၵႂၢင်ႈၵႂၢင်ႈၼႆႉ ႁဝ်းဢမ်ႇၼႄ ႁဝ်းၼႄၵႅပ်ႈၵႅပ်ႈ။ သွၼ်ႁဵတ်းလူဝ်ႇၵူဝ်ႇလၢႆးၼမ်ႉ ၼႂ်းၶျွင်ႈ ၶလိပ်ႉဝီႇတီႇဢူဝ်ႇၶႃႈ တၢင်းၼိူဝ်ၼႆႉၶႃႈၼႃႇ။ ပေႃးမႃးတူၺ်းတၢင်းတႂ်ႈၼႆႉ မၼ်းၵေႃႈယင်းလႆႈယူႇ 5 သတၢင်ႇၼႆၶႃႈၼႃႇ။ ဢၼ်ၼႆႉ ယွတ်ႈဝိဝ်းမၼ်းယူႇတီႈ 2 လၢၼ်ႉ 21 ဢမ်ႇၸႂ်ႈ ယွတ်ႈၼွမ်းၶႃႈၼေႃႈ လၢတ်ႈၽိတ်း 221 ၵမ်းၵူၺ်းၼႆၶႃႈၼေႃႈ။ 221 ၵမ်းၵူၺ်း မၼ်းလႆႈယူႇ 5 တေႃႇလႃႇၼႆၶႃႈၼႃႇ။ ၵမ်းၼႆႉ ဢဝ်ၶိုၼ်း ၵႂႃႇတူၺ်းထႅင်ႈ ဢၼ်တီႈမၼ်းလႆႈငိုၼ်းၶႃႈၼေႃႈ။ ဢၼ်တီႈမၼ်းလႆႈငိုၼ်းၼႆႉ သမ်ႉမီး ဢၼ်တေႃႇလႃႇၼိုင်ႈၼႆၶႃႈၼႃႇ။ ယွတ်ႈဝိဝ်းမၼ်းမီးယူႇ 1,185 ၼႆၶႃႈၼႃႇ။ သမ်ႉတဵၵ်းၶဝ်ႈတူၺ်း ၼႆႉ ဢၼ်မိူဝ်ႈၵႆႈမၼ်းယင်း 200 ပၢႆၵူၺ်း မၼ်းယင်းလႆႈ 5 တေႃႇလႃႇ။ ဢၼ်ၼႆႉသမ်ႉ 1,185 ယဝ်ႉၼႆ မၼ်းယင်းလႆႈသေ 4 ဝၢတ်ႇၶႃႈၼႃႇ။ မၼ်းယင်းလႆႈ 4 သတၢင်ႇၵွၼ်ႇၼေႃႈၼႃႇ။ ၼႆႉပီႈၼွင်ႉၶဝ်တူၺ်း รายได้โดยประมาณของคุณ ၼႆႉ မၼ်းယင်းမီး 0.00 ယူႇၼေႃႈ။ S 0.00 ယူႇၶႃႈၼႃႇ။ လႆႈသေပျႃးၼႆႉ ပွင်ႇဝႃႈ ဢၼ်ႁဝ်းလႆႈၵႂႃႇၸိူဝ်းၼၼ်ႉၼၼ်ႉ လႆႈယွၼ်ႉၶူဝ်းသၼႃးၼႆၶႃႈၼေႃႈ။ ပေႃးဝႃႈပိူၼ်ႈတဵၵ်းၶၢမ်ႈပႅတ်ႈၵေႃႈ ဢမ်ႇလႆႈၶႃႈၼႃႇ။ ႁဝ်းဢမ်ႇလႆႈငိုၼ်းၶႃႈၼႃႇ။ ဢမ်ႇၸႂ်ႈဝႃႈ ဢမ်ႇတဵၵ်းၶၢမ်ႈလႆႈ ဢမ်ႇၸႂ်ႈ ႁဝ်းဢမ်ႇလႆႈငိုၼ်း။ ယွၼ်ႉပိူဝ်ႈၼၼ် ၶူဝ်းသၼႃးၶႃႈၼၼ်ႉ ပေႃးပိူၼ်ႈတူၺ်းထိုင် 30 ဝိၵွၼ်ႇ မၼ်းထိုင်တေလႆႈငိုၼ်းၼႆၶႃႈၼေႃႈ။ မၢင် ပေႃးပိူၼ်ႈတူၺ်းႁႄလႄႈ ပိူၼ်ႈတဵၵ်းၶၢမ်ႈပႅတ်ႈၼႆၵေႃႈ မၼ်းၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ် ၵႃႈႁိုဝ် 1 လၢၼ်ႉဝိဝ်းလႆႈၵႃႈႁိုဝ်ၼၼ်ႉ မၼ်းဢမ်ႇၸႂ်ႈပိူင်တႅၵ်ႈၼႆ မၼ်းဢမ်ႇၸႂ်ႈဢၼ်ၶေႃႈမၢၼ်မၼ်းၼႆ ဢၼ်ၶႃႈလႆႈလဵပ်ႈႁဵၼ်းမႃးတူၺ်းၼႆႉၼေႃႈ မၼ်းဢမ်ႇၸႂ်ႈၶေႃႈဢၼ်မၢၼ်မၼ်း။ ယွၼ်ႉပိူဝ်ႈၼၼ် မိူဝ်ႈၼႆႉ ၶႃႈၵေႃႈမီးတၢင်းႁူႉတၢင်းႁၼ် ဢီးလွတ်ႈလွတ်ႈ မႃးၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈၼႃႈ။ သင်ဝႃႈပဵၼ်ၽွၼ်းလီ ပဵၼ်တွၼ်ႈသွၼ်ယူႇတႄႉ ပေႃးၼႆၸိုင်ၵေႃႈ ယႃႇပေလိုမ်းပၼ်ႁႅင်းၶႃႈ တဵၵ်းလၢႆႉ တဵၵ်းသျႄး လႄႈ ၵူတ်းတိတ်းတၢမ်းပၼ်ၶျွင်ႈၶႃႈ သျၢၼ်းဝီႇတီႇဢူဝ်ႇ ထီႇဝီႇ ဢမ်ႇၼၼ် ပၼ်ႁႅင်းငဝ်းတူင်ႉတႆးၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေၵႂႃႇဢုပ်ႇၵၼ်လွင်ႈၶျွင်ႈယူႇထုပ်ႉ လႄႈတင်းငိုၼ်းယူႇထုပ်ႉ ဢိတ်းဢွတ်းၼႆႉၶႃႈၼေႃႈ။ ၵၢၼ်ႁဝ်းၶႃႈသမၵ်ႉၶျွင်ႈၼႆႉ မၼ်းၸႂ်ႉၶၢဝ်းယၢမ်းလၢႆဝၼ်း ယဝ်ႉၵေႃႈ မၼ်းသမ်ႉႁိုင်မွၵ်ႈၵႃႈႁိုဝ်ၼႆ ၸိူင်ႉၼႆၶႃႈၼေႃႈ။ မၼ်းၶျွင်ႈႁဝ်းၶႃႈ ထိုင်တေၽၢၼ်ႇ ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းယူႇတီႈဝီႇတီႇဢူဝ်ႇႁဝ်းၽွင်ႈ ယဝ်ႉၵေႃႈ ယူႇတီႈၵူၼ်းတိတ်းၸွမ်း ၵူၼ်းၸွမ်းတူၺ်းႁဝ်းၶႃႈၽွင်ႈၼႆၶႃႈၼေႃႈ။ လၢႆလၢႆဢၼ်ၶႃႈ လၢႆလၢႆဢၼ်။ မၼ်းယိင်ႈၶျွင်ႈၶႃႈၼႆႉ ၶႃႈတေမႃးလၢတ်ႈၼႄ ၶႃႈသမၵ်ႉၵႂႃႇမိူဝ်ႈ ၶႃႈသမၵ်ႉၶျွင်ႈၼႆႉ သမၵ်ႉတႄႇမိူဝ်ႈ သမၵ်ႉမိူဝ်ႈဝၼ်းထီႉ 17 ဝၼ်းထီႉ 17 3 လိူၼ် 2019 ၶႃႈၼႃႈ။ 3 လိူၼ် 2019 ၶျွင်ႈဢွင်ႇပူၼ်ႉၵၢၼ်သမၵ်ႉ ပွင်ႇဝႃႈ ၵူၼ်းတိတ်းတၢမ်းမၼ်းတဵမ် 1000 ယဝ်ႉၵေႃႈ ဝီႇတီႇဢူဝ်ႇတၢင်းယၢဝ်းမၼ်းတဵမ်ၵႂႃႇ 4000 ၸူဝ်ႈမူင်းၼႆႉ မိူဝ်ႈဝၼ်းထီႉ 27 5 လိူၼ် 2019 ၶႃႈၼေႃႈ။ ၸႂ်ႉၶၢဝ်းတၢင်းယူႇ 2 လိူၼ်ပၢႆ 10 ဝၼ်းလီလီၶႃႈၼႃႈ။ 2 လိူၼ်ပၢႆ 10 ဝၼ်းလီလီ။ ဝၼ်းထီႉ 17 3 လိူၼ်၊ ဝၼ်းထီႉ 17 4 လိူၼ်၊ ဝၼ်းထီႉ 17 5 လိူၼ်။ မႅၼ်ႈယဝ်ႉၶႃႈ 2 လိူၼ်ပၢႆ 10 ဝၼ်း။ ယဝ်ႉၵေႃႈ ၶၢဝ်းယၢမ်းၵူတ်ႇၸႅတ်ႈၶျွင်ႈၶႃႈၼႃႈ၊ ၶၢဝ်းယၢမ်းၵူတ်ႇၸႅတ်ႈၶျွင်ႈႁဝ်းၶႃႈၼၼ်ႉ ထိုင်ဝႃႈၵူၼ်းတဵမ်ၵႂႃႇၼႆၵေႃႈ ဢမ်ႇၸႂ်ႈဝႃႈတေလႆႈၵမ်းလဵဝ်ၶႃႈၼႃႈ။ ပိူၼ်ႈတေလႆႈၵူတ်ႇၸႅတ်ႈတူၺ်းၶျွင်ႈႁဝ်းဝႃႈ မၼ်းၽိတ်းၸိူင်ႉႁိုဝ်ၽွင်ႈ၊ တေႃႈမၼ်းၽိတ်းလိၵ်ႈၶသိတ်ႉႁႃႉ၊ တေႃႈမၼ်းၵႂႃႇလၵ်ႉဢဝ်ဝီႇတီႇဢူဝ်ႇပိူၼ်ႈမႃးလူင်းႁႃႉ ၸိူင်ႉၼႆၼႃႈ မၼ်းမီးၶႃႈ။ မၼ်း တွၼ်ႈတႃႇၶျွင်ႈၶႃႈ လႆႈၸႂ်ႉၶၢဝ်းယၢမ်းၵူတ်ႇၸႅတ်ႈၶျွင်ႈၼႆႉယူႇ 5 ဝၼ်းၶႃႈၼႃႈ။ 27၊ 28၊ 29၊ 30၊ 31 ၼပ်ႉပႃး 27 ၶႃႈၼေႃႈ။ 27၊ 28၊ 29၊ 30၊ 31 ၵေႃႈ 5 ဝၼ်းၶႃႈၼႃႈ။ 5 ဝၼ်းပုပ်ႉ မိူဝ်ႈၼၼ်ႉၵေႃႈ လွင်ႈပိုၼ်ၽၢဝ်ႇၵေႃႈ ၶဝ်ႈမိူဝ်ႈဝၼ်းထီႉ 31 ၶႃႈၼႃႈ။ တႃႇၶၢဝ်းတေဢွင်ႇပူၼ်ႉၼႆႉၵေႃႈ ၸႂ်ႉၶၢဝ်းယၢမ်းၼၢၼ်းမိူၼ်ၵၼ်ၶႃႈ။ ၼၢၼ်းတႄႉၼၢၼ်းဝႃႈ ပေႃးၵူၼ်းၸႂ်ယဵၼ်တႄႉ ၸႂ်လီၸႂ်ၼႅၼ်ႈတႄႉ တႃႇတေ ၶျွင်ႈႁဝ်းၶႃႈ တႃႇတေၽၢၼ်ႇလႆႈၼိုင်ႈၶျွင်ႈၼႆႉၵေႃႈ ယၢပ်ႇၼႃႇၶႃႈၼႃႈ။ ယွၼ်ႉပိူဝ်ႈႁဝ်းၼႆႉ မီးၵူၼ်းႁူႉၸၵ်းဝႆႉတဵမ်ပိုင်းၶႃႈၼေႃႈ။ ပေႃးမီးၵူၼ်းႁူႉၸၵ်းဝႆႉတဵမ်ပိုင်းတႄႉၵေႃႈ တေငၢႆႈတေဝႆးယူႇၶႃႈၼႃႈ။ မိူၼ်ၸိူင်ႉၵူၼ်းယၢမ်ႈႁူႉၸၵ်းၼမ် ၵူၼ်းၸိုဝ်ႈသဵင်ယႂ်ႇၶဝ်ၸိူဝ်းၼႆႉ လႆႈႁဵတ်းၵမ်းလဵဝ်ဝႆႉၶႃႈၼႃႈ။ ပိူၼ်ႈလႆႈ ပိူၼ်ႈမီးၵူၼ်းတိတ်းတၢမ်းဝႆႉတဵမ်ပိုင်းၶႃႈၼႃႈၼေႃႈ။ မိူၼ်ၸိူင်ႉႁဝ်းၼႆႉ ႁဝ်းပဵၼ်ၵူၼ်းထမ်ႇမတႃႇ ပိူၼ်ႈဢမ်ႇယၢမ်ႈႁူႉၸၵ်းႁဝ်းပွၵ်ႈၼႆၶႃႈ။ မီးမူႇပီႈၸုမ်းၼွင်ႉႁႂ်ႈႁူႉၸၵ်းႁဝ်းၼေႃႈ။ မၼ်းၵေႃႈ တႃႇတေတဵမ် 1000 မၼ်းၵေႃႈပဵၼ်လွင်ႈယၢပ်ႇဢိတ်းၼိုင်ႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၵေႃႉလႂ် သင်ၸိူဝ်ႉဝႃႈ မီးၸႂ်ၶႂ်ႈႁဵတ်းၶျွင်ႈယူႇထုပ်ႉ ႁႃငိုၼ်းယူႇ ပေႃးၼႆၸိုင် ဝႆႉၸႂ်ယဵၼ်ယဵၼ်ၶႃႈၼေႃႈ။ ယဝ်ႉၵေႃႈ တင်ႈသတိဝႃႈ တေဢၢၼ်းထိုင်ယိူင်းမၢႆယူႇၼႆ ၶတ်းၸႂ်ဢဝ်ဝီႇတီႇဢူဝ်ႇ ဢၼ်တီႈမၼ်းလွတ်ႈၶွၼ်ႇ ဢၼ်တီႈမၼ်းဢမ်ႇၽိတ်းၸွမ်းပၵ်းပိူင်ယူႇထုပ်ႉၸိူဝ်းၼၼ်ႉ လူင်းသႂ်ႇ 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 လူင်းသႂ်ႇ။ မိူဝ်ႈၶႃႈႁဵတ်း မိူဝ်ႈၶႃႈဢပ်ႉဝီႇတီႇဢူဝ်ႇလူင်းသႂ်ႇၼႆႉ ၶႃႈဢပ်ႉဝၼ်းၼိုင်ႈၼႆႉ ၶႃႈသႂ်ႇပဵၼ် ႁႃႈ ႁူၵ်း ၸဵတ်းဢၼ်ၵေႃႈမီးၶႃႈၼႃႈ။ သႂ်ႇႁႃႈ ႁူၵ်း ၸဵတ်းဢၼ်ၵေႃႈ မၼ်းၶႃႈလၢတ်ႈသိုဝ်ႈသိုဝ်ႈၶႃႈ လႆႈဢဝ်ဝီႇတီႇဢူဝ်ႇၶႃႈ ပေႃႉထၢႆႇဢဝ်ဝႆႉသႂ်ႇၶွင်ၶႃႈ ဢဝ်တြႃးမႃးသႂ်ႇၶႃႈ ဢဝ်တြႃးမႃးသႂ်ႇၶွင် လၢတ်ႈသိုဝ်ႈသိုဝ်ႈၵေႃႈ ပဵၼ်တြႃးၸဝ်ႈသႃႇတႃႇသႅင်ၵမ်ႈၼမ်ၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶႃႈႁၵ်ႉတြႃး ၶႃႈၶႂ်ႈထွမ်ႇတြႃး ဢဝ်ငဝ်ႈထိုင်ၸုတ်ႇ ငဝ်ႈထိုင်ၸုတ်ႇၼႆႉ ၶႃႈၵေႃႈမီးတြႃးဝႆႉ ၶႃႈၵေႃႈမႃးဢတ်းသႂ်ႇ မႃးဢတ်းသႂ်ႇၶႃႈၼႃႈ။ ယွၼ်ႉပိူဝ်ႈၼၼ် ၶမ်ႈၼႆႉၵေႃႈ မီးတၢင်းႁူႉဢီးလွတ်ႈလွတ်ႈ မႃးၽၢၵ်ႇတွၼ်ႈထိုင် ၵူၼ်းႁဵတ်းၶျွင်ႈမႂ်ႇၶဝ်ၶႃႈၼေႃႈ။ မိူၼ်ၸိူင်ႉၶႃႈၸိူဝ်းၼႆႉၶႃႈၼေႃႈ။ ၵူၼ်းႁဵတ်းၶျွင်ႈမႂ်ႇ တေလႆႈဝႆႉၸႂ်ယဵၼ်ယဵၼ်။ ၵမ်းၼႆႉ တေမႃးလၢတ်ႈၼႄ လၢႆးလဢဵတ်ႇ လွင်ႈငိုၼ်းမၼ်းၽွင်ႈ ဢၼ်ၶႃႈလႆႈႁူႉၶႃႈၼေႃႈ။ ၶႃႈလႆႈႁူႉ ငိုၼ်းၼႆႉ မၼ်းတေလႆႈမႃးတင်းၶျွင်ႈ ယူႇထုပ်ႉႁဝ်းၶႃႈၼၼ်ႉ မိူဝ်ႈပေႃးဝႃႈမၼ်းလႆႈငိုၼ်းၶူဝ်းသၼႃးမၼ်းၶဝ်ႈၼႆ လႆႈငိုၼ်းၶဝ်ႈၼႆ မၼ်းတေၵဵပ်းဝႆႉ ၵဵပ်းဝႆႉၵွၼ်ႇၶႃႈၼေႃႈ။ မၼ်းတေၵဵပ်းဝႆႉ ၵဵပ်းဝႆႉ ပေႃးၶဝ်ထၢမ် ၶဝ်ဝႃႈ မၼ်းတဵမ် 10 တေႃႇလႃႇမိူဝ်ႈလႂ်ၵေႃႈ ၶဝ်တေသူင်ႇၽိၼ်းမႃးႁႂ်ႈၼႆၶႃႈၼေႃႈ။ ၶဝ်သူင်ႇၽိၼ်း ႁဵတ်းသင်လႄႈ ပႆႇမႃးဢေႇၽိၼ်းၼႆၼႆႉၵေႃႈ မၢင်ၵေႃႉၵေႃႈတေမီးၶႃႈၼေႃႈ။ မၼ်းၵေႃႈ ထမ်ၸႂ်ၸွမ်း ဢၼ်ပၼ်ႁႃၼႆႉ ယွၼ်ႉပိူဝ်ႈ ယူႇထုပ်ႉၼႆႉ မၼ်းၵဵပ်းငိုၼ်း မၼ်းၵဵပ်းငိုၼ်း ႁူမ်ႈဝႆႉ ႁူမ်ႈဝႆႉတီႈၼႂ်းယူႇထုပ်ႉ ဢိၵ်ႇၵမ်းၵွၼ်ႇ။ ယဝ်ႉၵေႃႈ ဝၼ်းထီႉ 12 ၵူႈလိူၼ် ၵူႈလိူၼ်ၼႆႉ မၼ်းတေဢူၼ်းၶဝ်ႈၵႂႃႇပၼ်တီႈ ဢႅတ်ႉသႅၼ်ႉၶႃႈၼေႃႈ။ မၼ်းတေဢူၼ်းၶဝ်ႈၵႂႃႇပၼ်တီႈ ဢႅတ်ႉသႅၼ်ႉ။ ပေႃးဢူၼ်းၶဝ်ႈၵႂႃႇပၢပ်ႇၼႆၼႆႉ လႆႈလႄႈဝႃႈ မၼ်းၸၢင်ႈဢွၵ်ႇပၼ်ၽိၼ်းတီႈၼၼ်ႈၶႃႈၼေႃႈ။ ဢွၵ်ႇပၼ်ၽိၼ်းၵေႃႈ ပွင်ႇဝႃႈ ရႁတ်ႉယိုၼ်ယၼ်ၼၼ်ႉၶႃႈၼႃႇ။ မၼ်းတေဢွၵ်ႇပၼ်တီႈၼၼ်ႈ။ ၵမ်ႈပႃႈၼမ် ပီႈၼွင်ႉၶဝ် တေၶဝ်ႈၵႂႃႇတူၺ်းၼႂ်းယူႇထုပ်ႉ ဝႃႈၼႂ်းၵူးၵိူဝ်ႇ ဝႃႈ တေၶဝ်ႈၵႂႃႇထၢမ်တူၺ်း တေၶဝ်ႈၵႂႃႇတူၺ်းၶႃႈလူး ဝႃႈတီႈဝႃႈ သွၼ်ယိုၼ်ယၼ်ၽိၼ်း ၸၢၵ်ႇ ၵူးၵိူဝ်ႇ ဢႅတ်ႉသႅၼ်ႉ ၼႆၶႃႈၼႃႇ။ မၼ်းတေမႃးဝၼ်းထီႉ 13 ၵၼ် ၵူႈဢၼ် ၵူႈဢၼ်ၼၼ်ႉၶႃႈၼႃႇ။ ၶႃႈတူၺ်းၼႃႇ ယွၼ်ႉပိူဝ်ႈၼၼ် ဝၼ်းထီႉ 12 ၼႆႉ ယူႇထုပ်ႉ တေဢူၼ်းငိုၼ်းၶဝ်ႈၵႂႃႇတီႈ ဢႅတ်ႉသႅၼ်ႉ။ ဢႅတ်ႉသႅၼ်ႉၼႆႉၵေႃႈ ပဵၼ် ပွင်ႇဝႃႈ ၽၢႆႇၵၢၼ်ငိုၼ်းၶွင် ယူႇထုပ်ႉ ၼႆၵေႃႈ ၵူၺ်းၵႃႈ ၶဝ်ႁဵတ်းဝႆႉပဵၼ်ၵေႃႉဢၼ်ၼၼ်ႉၶႃႈၼေႃႈ။ ၶဝ်ပၼ်သုတ်းတၵ်ႉၵၼ် ၶဝ်ႁဵတ်းၵေႃႉဢၼ် ဢဝ်ငိုၼ်းၼႂ်းယူႇထုပ်ႉၼႆႉ သူင်ႇၶဝ်ႈၵႂႃႇၼႂ်း ဢႅတ်ႉသႅၼ်ႉ ထုၵ်ႉဝၼ်းထီႉ 12 ၶွင်လိူၼ်ၼၼ်ႉၼႃႇၶႃႈၼေႃႈ။ ထုၵ်ႉဝၼ်းထီႉ 12 ၵူႈလိူၼ် ၵူႈလိူၼ်။ ယဝ်ႉၵေႃႈ ဝၼ်းထီႉ 13 မႃးပုပ်ႉၼႆႉ မၼ်းၵေႃႈတေတူၺ်းၶႃႈၼႃႇ တၢၼ်ႇပဵၼ်ၸွင်ႈမႃးၼႆၶႃႈၼႃႇ။ ၽႂ်ပႃးလႆႈလိူဝ် 10 ဝၢတ်ႇႁႃႉ ဢမ်ႇလႆႈလိူဝ်ႁႃႉ ၼႆၼၼ်ႉၶႃႈၼေႃႈ။ ပေႃးဝႃႈဢၼ်ၼၼ်ႉပႆႇလိူဝ်ၼႆၵေႃႈ ပႂ်ႉထႅင်ႈပၢတ်ႈၼႃႈၼၼ်ႉၼႃႇ 12 ပၢတ်ႈၼႃႈ 13 ပၢတ်ႈၼႃႈ မၼ်းၼင်ႇၵႃႈသူင်ႇၽိၼ်းမႃးႁႂ်ႈၼႆၼႃႇ။ ၵူၺ်းဝႃႈ ႁဝ်းလိူဝ်ပဵၼ်ပၢတ်ႈၼႃႈၼႆၵေႃႈ မၼ်းၵေႃႈတေဢွၵ်ႇၽိၼ်းမႃးပၼ်ႁဝ်း ႁဝ်းၵေႃႈတေလႆႈပႂ်ႉႁႂ်ႈၵေႃႈ ပေႃးလႆႈၽိၼ်း ႁဝ်းၵေႃႈတဵၵ်းယိုၼ်ယၼ်ၶဝ်ႈၵႂႃႇ ၶဝ်ၸင်ႇၵႃႈဢူၼ်းပၼ်ငိုၼ်းၼႆၶႃႈၼေႃႈ။ လွင်ႈၸိူဝ်းၼႆႉတႄႉ ၶႃႈၵေႃႈ ႁႂ်ႈၶႃႈလၢမ်းလၢတ်ႈၵႂႃႇတၢင်းၼႃႈတီႈတႄႉၵေႃႈ ၶႃႈၵေႃႈ ဢမ်ႇပႆႇလၢတ်ႈလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈ ဢမ်ႇပႆႇလႆႈႁပ်ႉငိုၼ်းတႄႉတႄႉၶႃႈ။ ဢၼ်ၼႆႉၵေႃႈ ယူႇတီႈၶဝ်လဵပ်ႈႁဵၼ်းၶႃႈၼေႃႈ။ ၶဝ်လဵပ်ႈႁဵၼ်းမႃးႁၼ် ဢၼ်မၼ်းၵေႃႈ တေမီးလၢႆၶၵ်ႉတွၼ်ႈၶႃႈၼႃႇ ၼႂ်းၵၢၼ်ဢူၼ်းငိုၼ်း။ ဢၼ်ၶဝ်လဵပ်ႈႁဵၼ်းမႃးတႄႉၵေႃႈဝႃႈ ဝၼ်းထီႉ 12 ၼႆႉ တေဢူၼ်းတီႈယူႇထုပ်ႉၶဝ်ႈၵႂႃႇတီႈ ဢႅတ်ႉသႅၼ်ႉ ယဝ်ႉၵေႃႈ ဝၼ်းထီႉ 10 ပေႃး ဢႅတ်ႉသႅၼ်ႉ ပေႃးမၼ်းလိူဝ် 100 ၶိုၼ်ႈၵႂႃႇၼႆ တၢင်း ဢႅတ်ႉသႅၼ်ႉ သမ်ႉတေဢူၼ်းမႃးပၼ် ၼႂ်းဝၼ်းသီႇႁဝ်းၶႃႈၼေႃႈ ၼႂ်းဝၼ်းထီႉ 24 လွင်ႈတႂ်ႈ ၼႂ်းလိူၼ်ၼၼ်ႉ လၢတ်ႈၼႄၵၼ် မွၵ်ႈၶၢဝ်းၶၢဝ်းၵၼ်ၶႃႈၼေႃႈ။ လၢတ်ႈၼႄၵၼ်မွၵ်ႈ ႁူႉႁိမ်းႁွမ်းၶႃႈၼေႃႈ။ ပႆႇၸႂ်ႈဢၼ်တႄႉၶႃႈၼႃႇ ပေႃးဢၼ်တႄႉၶႃႈ တေမႃးလၢတ်ႈထႅင်ႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်ၶႃႈၵေႃႈ လႆႈဝႃႈ ၸိူဝ်းဢၼ်ႁဵတ်းၸွင်ႈမႂ်ႇၼႆႉ ပႃးတင်းၶႃႈႁဝ်းၶႃႈၼေႃႈ။ ဝႆႉၸႂ်ယဵၼ်ယဵၼ် ယႃႇပေၸႂ်ၼႅတ်ႈ ႁဵတ်းလူင်းၵႂႃႇတီႈတီႈ ပေႃးႁဝ်းမၼ်ႈၸႂ်ဝႃႈ ဢမ်ႇၽိတ်းပၵ်းပိူင်လႄႈ ဢမ်ႇလႆႈဢဝ်လၵ်ႉဢဝ်ၶွင်ၽႂ်မႃးလူင်းၼႆတႄႉ မၼ်းတိုၼ်းတေၽၢၼ်ႇပူၼ်ႉလႆႈၶႃႈၼေႃႈ။ ငိုၼ်းယူႇထုပ်ႉၼၼ်ႉ ပေႃးၶႃႈမေႃႁဵတ်း ပေႃးၼႆတႄႉ လႅပ်ႈတေၵိၼ်လႆႈၶၢဝ်းယၢဝ်းယူႇၶႃႈၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇမၼ်ႈၶူင်ၶႃႈၼေႃႈ။ ပေႃးတေဢဝ်တူဝ်ၸႂ်ၶႃႈ ႁဝ်းယၢမ်ႈလႆႈလိူၼ်ၼႆႉ 10,000 ပၢႆၼႆၵေႃႈ ႁဝ်းဢဝ်ၸႂ်ယႂ်ႇမၼ်းၼႆလႄႈ ပႅတ်ႈၵၢၼ်ပႅတ်ႈငၢၼ်းႁဝ်းသဵင်ႈဢႃႈ ႁဵတ်းႁႂ်ႈမၼ်းၵေႃႈ လႆႈဝႃႈဢမ်ႇပႆႇထုၵ်ႇၼႃႇၶႃႈၼေႃႈ။ မၼ်းပဵၼ်ငိုၼ်းမႃးတၢင်းယူႇထုပ်ႉၼႆႉ ႁဝ်းဢမ်ႇၸၢင်ႈၵႂႃႇဝႃႈ ႁဝ်းဢမ်ႇၸၢင်ႈၵႂႃႇ တိူင်ႇၵႂႃႇလၢတ်ႈၵႃႈလႂ်ၵၼ်ၼႃႇ။ ထိုင်တီႈဝႃႈ ပိူၼ်ႈပၼ်ႁဝ်းမႃး ႁႂ်ႈပိူၼ်ႈၶႂ်ႈပႅတ်ႈႁဝ်းဢေႃႈၼႆၵေႃႈ မၼ်းဢမ်ႇၸၢင်ႈၵႂႃႇတိူင်ႇၵႂႃႇလၢတ်ႈၵႃႈလႂ်။ လႆႈဢဝ်ၸႂ်ပိူၼ်ႈဝႃႈ ပိူၼ်ႈၶႂ်ႈပၼ်ႁဝ်း ပိူၼ်ႈပၼ်ၼႆၼႃႇၼေႃႈ။ ႁဝ်းဢမ်ႇၸၢင်ႈၵႂႃႇတိူင်ႇၵႂႃႇလၢတ်ႈ။ ၼႂ်းပိူင်ၼၼ်ႉ ႁဝ်းၶႃႈၵေႃႈ ဢမ်ႇပႅတ်ႈၵၢၼ်ပႅတ်ႈငၢၼ်းႁဝ်းၶႃႈ။ ဢၼ်ၼၼ်ႉၵေႃႈ ႁဵတ်းၵႂႃႇၸွမ်းၶၢဝ်းယၢမ်းႁဝ်းၶႃႈ တၼ်းဝႆႉၶႃႈၼေႃႈ။ ယႃႇပေဝႃႈ ၵိုင်ႉၵၢင်ႉၼႆၵေႃႈ မႃးပိုၵ်းၼႆ တႄႉၸိုင် ၵမ်ႈပေႃး ၵူဝ်မိူၼ်ၸိူင်ႉမိူင်းႁဝ်းဢႃႈ ပိူၼ်ႈ မိူဝ်ႈၸၢင်ႈလႆႈၸႂ်သူၼ်ယႃႈ ပိူၼ်ႈပၼ်ႁဵတ်းသူၼ်ယႃႈၼႆ မၼ်းၵေႃႈပေႃးႁဵတ်းႁႂ်ႈလႄႈ ၵူႈပီယၢမ်ႈႁဵတ်း ပီၼႆႉႁဵတ်းႁႂ်ႈ ဢိုပ်းယၢဝ်းဢႃႈ။ ၵေႃႈပဵၼ်ၸိူင်ႉၼၼ် မၼ်းတင်ႈဝႃႈၼေႃႈ ၶဝ်ဝႃႈၶဝ် ၶႃႈလႆႈၶဝ်ႈၵႂႃႇလဵပ်ႈႁဵၼ်းတူၺ်း တႄႉဝႃႈ ယၢမ်ႈမီးယူႇသွင်သၢမ် တေဢဝ်ပိူၼ်ႈပိုတ်ႇႁႃငိုၼ်းမႃးၼႆႉ ယၢမ်ႈမီးယူႇသွင်သၢမ်ပွၵ်ႈၼႆၶႃႈၼေႃႈ ဝႃႈ ဢၼ်ၼၼ်ႉပၼ်ငိုၼ်းၵေႃႈမီးယူႇၼႃႇ မၢင်လိူၼ်ၼႆႉၼႆၶႃႈၼႃႇ ယၢမ်ႈမီးယူႇၶႃႈဝႃႈ။ ၵူဝ်မၼ်း မၢင်လိူၼ်ၵေႃႈလႆႈၶႅၼ်းယူႇ ၵူဝ်မၼ်းပိၵ်ႉၸႂ်ႁဝ်းတႄႉၼႆၼေႃႈ။ ဢၼ်ဝီႇတီႇဢူဝ်ႇႁဝ်းၶႃႈတႄႉၵေႃႈ မၼ်းၵေႃႈတေဢမ်ႇလူမ်ႉဢွၵ်ႇ ၵူၺ်းၵႃႈမၼ်းပၼ်ငိုၼ်းႁဝ်းၶႃႈၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းသင်ၶႃႈၼႃႇ။ ႁဝ်းဢမ်ႇၸၢင်ႈႁဵတ်းသင် မၼ်းသုမ်းၶၢဝ်းယၢမ်းၶႃႈၼႃႇ။ ဢၼ်ၽႂ်ၵေႃႈယႃႉလူဝ်ႇငိုၼ်းၼႃႇၼေႃႈ ၼႂ်းၵမ်ႇၽႃႇၼႃႇ လူဝ်ႇငိုၼ်းၵၼ်ၵူႈၵေႃႉ မႃးၵေႃႉလဵၵ်ႉၵေႃႉယႂ်ႇ ယွၼ်ႉပိူဝ်ႈလႆႈငိုၼ်းတႄႉ မၼ်းၵေႃႈ ထိုင်တေယွၼ်းသုမ်းၶၢဝ်းယၢမ်းႁဵတ်းၵႂႃႇၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးတၢင်းႁူႉတၢင်းႁၼ် ဢီးဢွတ်းဢွတ်း မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း။ ယႃႇပေလိုမ်းတဵၵ်းတိတ်းတၢမ်းပၼ်ၶွင်ၶႃႈၼေႃႈ။ သင်ဝႃႈႁၼ်ႁိင်ႇမၼ်းၶိုၼ်ႈမႃးၼႆၵေႃႈ တဵၵ်းပၢႆးႁိင်ႇပႃးၵေႃႈလႆႈ ယွၼ်ႉပိူဝ်ႈၼၼ် တႃႇမိူဝ်ႈၼႆႉၵေႃႈ ယွၼ်းၶေႃၸွတ်ႇပၢႆၵႂၢမ်းမွင်ၼႆႉ မႂ်ႇသုင်ၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။ ၶေႃႈၵႂၢမ်းဢၼ်ၶႃႈလႆႈလၢတ်ႈၵႂႃႇ ၼႂ်းၶလိပ်ႉဝီႇတီႇဢူဝ်ႇၼႆႉ တင်းမူတ်းတင်းသဵင်ႈၼႆႉ သင်ဝႃႈပီႈၼွင်ႉၶဝ်ၵေႃႈ လႆႈထွမ်ႇလႆႈငိၼ်းၵႂႃႇလႄႈ ဢမ်ႇထုၵ်ႇ ဢမ်ႇမႅၼ်ႈၸွမ်းပိူင်ပဵၼ်တႄႉမီးတႄႉ ပေႃးၼႆၵေႃႈ ၶႃႈယူႇတီႈၼႆႈသေ ယွၼ်းၼွမ်းထိုင်သူၸဝ်ႈ လႄႈ ပႂ်ႉႁပ်ႉၶေႃႈၵႂၢမ်းၼႄႉၼမ်း လႄႈ သင်ႇသွၼ် ဢၼ်သူၸဝ်ႈႁဝ်းၶႃႈ မီးၼၼ်ႉ ၼမ်းဢွၵ်ႇမႃးလၢတ်ႈၼႄၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၶိင်ႇလႂ်ယၢမ်းလႂ်ၵေႃႈလႆႈ ပၼ်တၢင်းႁၼ်ထိုင်ဝႆႉတႂ်ႈ ၶွမ်ႇမႅၼ်ႉလႆႈမူတ်းၼႆၶႃႈၼေႃႈ တႂ်ႈဝီႇတီႇဢူဝ်ႇၼႆႉၶႃႈ။ ပၼ် ဝႃႈပီႈၼွင်ႉၵေႃႉလႂ် သင်ၸိူဝ်ႉဝႃႈ ဢၼ်ၶႃႈလၢတ်ႈၵႂႃႇလႄႈ ၵေႃႈမႅၼ်ႈပေႃးၼႆၸိုင် ယွၼ်းၼွမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။